ႁဝ်းမႃးထွမ်ႇတူၺ်းလွင်ႈပိုၼ်းပဵၼ်မႃး ဝၼ်းလိူၼ်ႁူၵ်းမူၼ်း ဢမ်ႇၼၼ် ဝၼ်းပုတ်ႉထၸဝ်ႈ ဢၼ်ဢင်းၵိတ်ႉဝႃႈ Vesak Day ၼႃႇ။ ဢမ်ႇၼၼ် ပေႃးတၢင်းတႆး ပွတ်းႁွင်ႇပွတ်းၸၢၼ်းတႄႉ တေပဵၼ်လိူၼ်ႁူၵ်းမူၼ်း၊ ၵူၺ်းၵႃႈ ပေႃးတၢင်းဝၼ်းပွတ်းဢွၵ်ႇၶူင်းႁဝ်းတႄႉ တေပဵၼ်လိူၼ်ၸဵတ်းမူၼ်း။ ဢၼ်ၼႆႉပဵၼ်ဝၼ်းပုတ်ႉထၽြႃးပဵၼ်ၸဝ်ႈ ပဵၼ်ဝၼ်းဢၼ်လမ်ႇလွင်ႈလူင် ပုတ်ႉထၽြႃးပဵၼ်ၸဝ်ႈၶႃႈၼႃႇ။ ၼႂ်းဝၼ်းပုတ်ႉထသႃႇသၼႃႇႁဝ်း ၶႂ်ႈဝႃႈ ဢၼ်လမ်ႇလွင်ႈသေပိူၼ်ႈဢွၼ်ႇ ၼႂ်းဝၼ်းၼႆႉတႄႉၼေႃႈ။ ႁူမ်ၸူမ်းႁပ်ႉတွၼ်ႈပီမႂ်ႇပုတ်ႉထသႃႇသၼႃႇ 2569 လိူၼ် 5 ပီ 2025 လိူၼ်ႁူၵ်းမူၼ်း ဢမ်ႇၼၼ် ဝၼ်းပုတ်ႉထၸဝ်ႈ ဝၼ်းဝေႇသၵ်ႉတေး။ ၶေႃႈၵႂၢမ်းဢၼ်ဝႃႈ ဝၼ်းဝေႇသၵ်ႉၼႆႉ ပဵၼ်ၶေႃႈၵႂၢမ်းဢၼ်ၸၢတ်ႈၸိုင်ႈလုမ်ႈၾႃႉၶဝ်ၸႂ်ႉတိုဝ်း ႁွင်ႉၵၼ်မႃး။ ပႃႇလိႁွင်ႉဝႃႈ ဝေႇသႃႇၶႃႇ၊ မိူင်းမၢၼ်ႈသမ်ႉ ၵသူင်လၢပ်ႈပိၼ်ႇၼႄႇ၊ တႆးသမ်ႉႁွင်ႉဝႃႈ ဝၼ်းပုတ်ႉထၸဝ်ႈ၊ ထႆးမိူင်းထႆးၶဝ်သမ်ႉႁွင်ႉဝႃႈ ဝၼ်းဝိသႃႇၶပူႇၸႃႇ ၼႆသေလႄႈ ပႅၵ်ႉသမ်ႉဝႃႈ လၢႆးႁွင်ႉမၼ်းဢမ်ႇမိူၼ်ၵၼ် ပႅၵ်ႇပိူင်ႈၵၼ်ဝႆႉဢိတ်းဢွၼ်ႇ ၼႆသေတႃႉၵေႃႈ ပိူင်လူင်ယိူင်းဢၢၼ်းတႄႉၵေႃႈ ယိူင်းၸူးဝၼ်းလိူၼ်ႁူၵ်းမူၼ်း ဝၼ်းပုတ်ႉထၸဝ်ႈၵူၺ်းၼင်ႇၵဝ်ႇယဝ်ႉ။ ဝၼ်းလိူၼ်ႁူၵ်းမူၼ်း ၼႂ်းပီ 2025 ၼႆႉ ဢိင်ၸွမ်းပပ်ႉယဵမ်ႈဝၼ်း ၶႄႇလႅၼ်ႇတႃႇ ၽႂ်မၼ်းသေလႄႈ တေၸတ်းႁဵတ်းပွႆးလိူၼ်ႁူၵ်းမူၼ်းၵေႃႈ လႆႈပႅၵ်ႇပိူင်ႈၵၼ်ဢိတ်းဢွတ်းယဝ်ႉ။ ဝၼ်းလိူၼ်ႁူၵ်းမူၼ်း ဝေႇသၵ်ႉတေး ၸုမ်းၸၢတ်ႈၸိုင်ႈလုမ်ႈၾႃႉၵူႈမိူင်းမိူင်း ပီၼႆႉတႄႉ ပွႆးဝၼ်းယႂ်ႇလူင်မၼ်း လႆႈၸတ်းႁဵတ်းၵႂႃႇတီႈဝဵင်း ႁူဝ်ႇၶျီႇမိၼ်း မိူင်းဝႅတ်ႉၼၢမ်း တႄႇမိူဝ်ႈဝၼ်းထီႉ 5 တေႃႇထိုင်ဝၼ်းထီႉ 8 လိူၼ် 5 ပီ 2025 ၼႆႉယဝ်ႉ။ မိူင်းသီႇႁူဝ်ႇ ပီၼႆႉတႄႉၵေႃႈ တူၵ်းမႅၼ်ႈဝၼ်းထီႉ 12 လိူၼ် 5 ပီ 2025 မိူင်းမၢၼ်ႈ၊ မိူင်းတႆး မိူင်းထႆးတႄႉၵေႃႈ တူၵ်းမႅၼ်ႈၼႂ်းဝၼ်း 11 လိူၼ် 5 ပီ 2025 ၼႆႉယူႇ။ ဝၼ်းလိူၼ်ႁူၵ်းမူၼ်းၼႆႉ တႃႇၸၢဝ်းပုတ်ႉထတင်းလၢႆ ပဵၼ်ဝၼ်းဢၼ်မီးၵႃႈၶၼ်လႄႈ ပဵၼ်ဝၼ်းလမ်ႇလွင်ႈလူင် ၼႂ်းဝၼ်းၼိုင်ႈတႄႉယူႇယဝ်ႉ။ ဝၼ်းလိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းဢၼ်မီးလွင်ႈလၢၵ်ႇလၢႆးယူႇလၢႆလၢႆလွင်ႈ ၼႂ်းၼၼ်ႉပဵၼ်သင်လၢႆလၢႆၼႆ ႁဝ်းမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်။ ၼိုင်ႈ ဢၼ်လၢၵ်ႇလၢႆးၼႂ်းဝၼ်းလိူၼ်ႁူၵ်းမူၼ်းၵမ်ႈၽွင်ႈ။ ၼိုင်ႈ ပဵၼ်ဝၼ်းဢၼ်ၼေႃႇလွင်းပုတ်ႉထၽြႃးပဵၼ်ၸဝ်ႈ ႁပ်ႉၶၢမ်ႇဢဝ်ပျႃႇတိၵ်ႈ တမ်ႈတီႈပုတ်ႉထၽြႃးပဵၼ်ၸဝ်ႈ တီႇပင်ႇၵရႃႇ မိူဝ်ႈသီႇသင်ႇၶေႇပၢႆသႅၼ်ၵမ်ႇၽႃႇပုၼ်ႉၼၼ်ႉသေ ပဵၼ်မႃးၽြႃးၵေႃးတမ တူၼ်ထီႉသီႇ ၼႂ်းၽတ်ႉတၵမ်ႇၽႃႇၼႆႉယဝ်ႉ။ သွင် ပဵၼ်ဝၼ်းဢၼ်ၼေႃႇလွင်းပုတ်ႉထၽြႃးပဵၼ်ၸဝ်ႈ လႆႈၵိူတ်ႇႁၼ်ၼႃႈမႃး မိူဝ်ႈပီမႁႃႇသၵ်ႉၵရိတ်ႈ 68 ၼီႈ လိူၼ်ႁူၵ်းမူၼ်း ဝၼ်းသုၵ်းၼၼ်ႉယဝ်ႉ။ သၢမ် ပဵၼ်ဝၼ်းဢၼ်ၼေႃႇလွင်းပုတ်ႉထၽြႃးပဵၼ်ၸဝ်ႈ လႆႈသပ်ႉပိၺ်ႇၺုတၺၢၼ်ႇသေလႄႈ ပဵၼ်ၽြႃးမႃး မိူဝ်ႈပီမႁႃႇသၵ်ႉၵရိတ်ႈ 103 ၼီႈ လိူၼ်ႁူၵ်းမူၼ်း ဝၼ်းပုတ်ႉၼၼ်ႉယဝ်ႉ။ သီႇ ပဵၼ်ဝၼ်းဢၼ်ပုတ်ႉထၽြႃးပဵၼ်ၸဝ်ႈ ၶဝ်ႈသူႇပရိၼိပ်ႉပၢၼ်ႇ မိူဝ်ႈပီမႁႃႇသၵ်ႉၵရိတ်ႈ 148 ၼီႈ လိူၼ်ႁူၵ်းမူၼ်း ဝၼ်းဢင်းၵၢၼ်းၼၼ်ႉယဝ်ႉ။ ဝၼ်းဢၼ်လၢၵ်ႇလၢႆးမၼ်း ၼႂ်းဝၼ်းလိူၼ်ႁူၵ်းမူၼ်းၼႆႉ ပေႃးဢဝ်တီႈၵႅပ်ႈမၼ်းဝႃႈၸိုင် ၼိုင်ႈ ပဵၼ်ဝၼ်းၶၢမ်ႇပျႃႇတိၵ်ႈ၊ သွင် ပဵၼ်ဝၼ်းၵိူတ်ႇႁၼ်ၼႃႈမႃး၊ သၢမ် ပဵၼ်ဝၼ်းပဵၼ်ၽြႃးမႃး၊ သီႇ ပဵၼ်ဝၼ်းဢၼ်ဢဝ်ပရိၼိပ်ႉပၢၼ်ႇၼႆသေ ၸၢဝ်းၶိူဝ်းၵိူဝ်းယမ်ပုတ်ႉထသႃႇသၼႃႇႁဝ်းတင်းလၢႆ ဢွၼ်ၵၼ်ဝႆႉပဵၼ်ဝၼ်းထွတ်ႈမျၢတ်ႈလႄႈ ဢွၼ်ၵၼ်ၶိုၼ်ႈၵျွင်းလွင်းမွၵ်ႇ ႁဵတ်းၵၢၼ်တၢင်းလီၽႂ်မၼ်းယူႇယဝ်ႉ။ ဝၼ်းၽြႃးပဵၼ်ၸဝ်ႈၵိူတ်ႇႁၼ်ၼႃႈမႃး လိူၼ်ႁူၵ်းမူၼ်းၼၼ်ႉ ယွၼ်ႉပဵၼ်ဝႆႉဝိသႃႇၶၼၵ်ႉၶၢတ်ႈလႄႈ ပေႃးထိုင်ဝၼ်းလိူၼ်ႁူၵ်းမူၼ်းမႃး ၸဵမ်မိူင်းတႆး မိူင်းမၢၼ်ႈ မိူင်းထႆး မိူင်းဝႅတ်ႉၼၢမ်း မိူင်းလၢဝ်း မိူင်းသီႇႁူဝ်ႇ တေၵႂႃႇၸိူဝ်းၼပ်ႉထိုဝ် ပုတ်ႉထသႃႇသၼႃႇၼၼ်ႉ ဢွၼ်ၵၼ်လႄႉၵၼ်သေလႄႈ ၸတ်းႁဵတ်းပွႆးဝၼ်းဝေႇသၵ်ႉ ဝၼ်းဝိသႃႇၶ ၵူႈပီပီ လၢႆပီယဝ်ႉ။ ဢဝ်လွင်ႈတၢင်းဝၼ်းၼေႃႇလွင်းပုတ်ႉထၽြႃးပဵၼ်ၸဝ်ႈ ပဵၼ်ပုတ်ႉထၽြႃးပဵၼ်ၸဝ်ႈမႃး တီႈတႂ်ႈတူၼ်ႈမႆႉၺွင်ႇ တူၼ်ႈမႆႉၽေႃးထိ ၼႂ်းဝၼ်းလိူၼ်ႁူၵ်းမူၼ်းၼႆႉသေ ဢွၼ်ၵၼ်ဢဝ်ၼမ်ႉႁူတ်းလွင်းပၼ် တူၼ်ႈမႆႉၽေႃးထိ တူၼ်ႈမႆႉၺွင်ႇမႃးယူႇယဝ်ႉ။ မႆႉၺွင်ႇ မႆႉၽေႃးထိၼႆႉ မီးလွင်ႈလၢၵ်ႇလၢႆးမၼ်းသေ သမ်ႉၶဝ်ႈပႃးဝႆႉၼႂ်းပရိၽေႃးၵၸေႇတီႇၼၼ်ႉၵွၼ်ႇယဝ်ႉ။ လိူဝ်သေၼၼ်ႉ ၼႂ်းဢၼ်လႆႈၵိူတ်ႇမႃးၽွမ်ႉၵၼ်ၸဵတ်းၵေႃႉ ဝၼ်းလဵဝ်ၵၼ်တင်းပုတ်ႉထၽြႃးပဵၼ်ၸဝ်ႈၼၼ်ႉၵေႃႈ ပႃးဝႆႉမႆႉၺွင်ႇ မႆႉၽေႃးထိၼႆႉယူႇ။ ၽိင်ႈထုင်းဢၼ်ႁူတ်းၼမ်ႉမႆႉၺွင်ႇ မႆႉၽေႃးထိ ဝၼ်းလိူၼ်ႁူၵ်းမူၼ်းၼႆႉ ပီႈၼွင်ႉတႆးႁဝ်းလႄႈ ၵူၼ်းမိူင်းတႆးတႄႉၵေႃႈ ဢမ်ႇပေႃးႁၼ်ႁူတ်းၵၼ်ၼမ်တၢၼ်ႇပီႈၼွင်ႉမၢၼ်ႈၶဝ်။ ၸၢဝ်းၶိူဝ်းမၢၼ်ႈ ၸိူဝ်းၵိူဝ်းယမ်ပုတ်ႉထသႃႇသၼႃႇၶဝ် ပေႃးထိုင်မႃးဝၼ်းလိူၼ်ႁူၵ်းမူၼ်းၵူႈပီပီၸိုင် ႁဵတ်းပွႆးႁူတ်းၼမ်ႉမႆႉၺွင်ႇ မႆႉၽေႃးထိ ၵူႈပီၵူႈဝဵင်း ယူႇတီႈၽႂ်မၼ်းၼၼ်ႉယဝ်ႉ။ ပီႈၼွင်ႉတႆးႁဝ်းသမ်ႉ ဢွၼ်ၵၼ်ၶိုၼ်ႈၵျွင်းလွင်းမွၵ်ႇ ႁဵတ်းၵၢၼ်လီၵုသူဝ်ႇ လူႇတၢၼ်းၸွင်ႈၽိူၵ်ႇ ၼႂ်းဝၼ်းလိူၼ်ႁူၵ်းမူၼ်း။ မၢင်တီႈ မၢင်ၸႄႈဝဵင်း မၢင်ၸႄႈတွၼ်ႈၼႆၵေႃႈ ဢွၼ်ၵၼ်ႁဵတ်းပွႆးလူႇပွႆးတၢၼ်း။ ဝၢႆးလင်ၼႆႉမႃးသမ်ႉ ဢွၼ်ၵၼ်ၸတ်းႁဵတ်းဢဝ်ႁုၼ်ႇႁၢင်ႈပုတ်ႉထၽြႃးပဵၼ်ၸဝ်ႈ ႁၢင်ႈၶိူင်ႈတၢင်ႇၼိူဝ်လူတ်ႉၵႃးသေလႄႈ လဵပ်ႈဝဵင်း ႁဵတ်းပွႆးဢွၼ်တွၼ်ႈသူးလုၵ်ႈႁဵၼ်း ႁူင်းႁဵၼ်းထမ်ႇမ ပွႆးယွင်ႈၵုင်ႇၸဝ်ႈဢွင်ႇလိၵ်ႈ ပၢင်ၶေႉၶဵင်ႇႁိမ်ၼမ်ႉၵွမ်ႈၵၼ် ၵပ်းၵၢႆႇလူၺ်ႈလွင်ႈတၢင်းႁူႉၼႂ်းထမ်ႇမ တေၵႂႃႇၸိူဝ်းၼႆႉ ႁဵတ်းသၢင်ႈမႃးတီႈၽႂ်မၼ်းယူႇယဝ်ႉ။ ၸိူင်ႉၼင်ႇႁိုဝ်ၵေႃႈလီ ၼႂ်းဝၼ်းထွတ်ႈမျၢတ်ႈလူင်ၸိူင်ႉၼင်ႇၼႆ ပီၼႆႉၵေႃႈ တီႈၽႂ်တၼ်းမၼ်း ၸွမ်းၼင်ႇပွင်ပဵၼ်လႆႈ လီဢွၼ်ၵၼ်ဢဝ်တိုဝ်ႉတၢင်းလီ ၼႂ်းဝၼ်းလိူၼ်ႁူၵ်းမူၼ်း ဝေႇသၵ်ႉတေးၼႆႉသေလႄႈ ႁဵတ်းသၢင်ႈၸွမ်းၵႂႃႇ ၼင်ႇၽိင်ႈထုင်းမီးမႃးၼၼ်ႉယူႇ။ လွင်ႈလႆႈႁဵတ်းသၢင်ႈၵႂႃႇၸိူင်ႉၼႆၵေႃႈ ပဵၼ်ၵၢၼ်ထိင်းသိမ်းၽိင်ႈထုင်းၵေႃႈၸႂ်ႈ ၵုသူဝ်ႇၵေႃႈလႆႈသေဢမ်ႇၵႃး ပဵၼ်ၵၢၼ်ပႂ်ႉပႃးသႃႇသၼႃႇပုတ်ႉထၽြႃးပဵၼ်ၸဝ်ႈမဵဝ်းၼိုင်ႈၼၼ်ႉယဝ်ႉ။ ယွၼ်းႁႂ်ႈၵူႈၵေႃႉၵူႈၵူၼ်း မီးတူဝ်ၸႂ်ၵတ်းယဵၼ်သိူဝ်းသႃႇသေၵမ်းလူၺ်ႈ။ ၽူႈတႅမ်ႈ လႅင်းႁိူင်းသႂ်။ ၶေႃႈၵႂၢမ်းသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ ဢၼ်ၵပ်းၵၢႆႇၼႂ်းဝၼ်းပုတ်ႉထၸဝ်ႈၼႆႉတႄႉ ၶိုၼ်းဢဝ် တေလႆႈဢဝ်တွၼ်ႈသွၼ်မၼ်းၸိူင်ႉႁိုဝ် ၼႂ်းဝၼ်းပုတ်ႉထၽြႃးပဵၼ်ၸဝ်ႈၼႆၼၼ်ႉ ၸဝ်ႈၵႂႃႇထၢမ်တူၺ်း AI သေလႄႈ လႆႈၶိုၼ်းမႃးပိၼ်ႇပဵၼ်ၽၢႆႇတႆးဝႆႉဢေႃႈၼေႃႈ။ ပေႃးဝႃႈၶႂ်ႈထွမ်ႇတူၺ်း ၶႂ်ႈငိၼ်းတူၺ်း ၶဝ်ႈၵႂႃႇလူတူၺ်း၊ ပေႃးဝႃႈပႆႇလႆႈထွမ်ႇၼႆၵေႃႈၼေႃႈ။